မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၵေႃႉသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ် ၵူႈၸဝ်ႈၵူႈၵူၼ်းယူႇၶႃႈၼေႃႈ။ ပီႈၼွင်ႉႁဝ်းၶဝ်ၶႃႈ ယူႇတီႈႁူဝ်ပဝ်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၸွမ်သိုၵ်းယွတ်ႈသိုၵ်း လႆႈတႅမ်ႈလိၵ်ႈသူင်ႇထိုင် တပ်ႉသိုၵ်းမိူင်းဝႃႉၽွမ်ႉႁူမ်ႈ UWSA ၼႆၶႃႈဢေႃႈ။ ယွၼ်ႉသင်လႄႈ တႅမ်ႈလိၵ်ႈသူင်ႇထိုင်ၼႆၼၼ်ႉ ၵေႃႉသိုဝ်ႇၶၢဝ်ႇ ၽူႈတွႆႇႁွၵ်ႈ လႆႈမီးၸိုဝ်ႈတၢင်း ၵႂႃႇတွင်ႈထၢမ် ၸဝ်ႈယွတ်ႈသိုၵ်း ၼင်ႇၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ ၸဝ်ႈၶႃႈ။ ၶႃႈပဵၼ် သႅင်ၶဵဝ်ၾႃႉၶႃႈ ပဵၼ်ၽူႈတႅမ်ႈၶၢဝ်ႇ တီႈၵေႃႉသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶႃႈၼေႃႈ။ ယူႇတီႈမိူဝ်ႈၼႆႉသေ ၶႃႈၶဝ် ၵေႃႉသိုဝ်ႇၶၢဝ်ႇ ၽူႈတွႆႇႁွၵ်ႈ ၶႂ်ႈယွၼ်းတွင်ႈထၢမ် ႁူဝ်ပဝ်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ႁဝ်းၶႃႈ ၵဵဝ်ႇၵပ်းလူၺ်ႈလွင်ႈဝႃႈ လႆႈငိၼ်းဝႃႈ ၸဝ်ႈၶဝ်ယူႇ RCSS/SSA လႆႈသူင်ႇလိၵ်ႈယိုၼ်ႈထိုင်ပၼ်တီႈၸုမ်း UWSA ၸုမ်းဝႃႉၶဝ် ဝႃႈၸိူင်ႉၼႆၶႃႈ။ ဢေႃႈ ၵွပ်ႈပိူဝ်ႈၸိူင်ႉၼၼ် ၵဵဝ်ႇၵပ်းလူၺ်ႈလွင်ႈဢၼ်လႆႈတႅမ်ႈသူင်ႇလိၵ်ႈၵႂႃႇ ဢၼ်ဝႃႈၼၼ်ႉ ပဵၼ်လွင်ႈယွၼ်ႉၵွပ်ႈသင်လႄႈ လႆႈတႅမ်ႈသူင်ႇၵႂႃႇၶႃႈ၊ ပဵၼ်လွင်ႈသင်တႄႉတႄႉၶႃႈ။ မၼ်းပဵၼ်မီးသွင်လွင်ႈၼႃႇ။ ၵွပ်ႈပိူဝ်ႈႁဝ်းၼႆႉ ႁဝ်းဢမ်ႇယၢမ်ႈၵိုတ်းသိုၵ်းမႃးသေပွၵ်ႈ၊ တူဝ်ႁဝ်းၼႆႉ ဢမ်ႇယၢမ်ႈၵိုတ်းသိုၵ်းမႃး၊ ဢိင်ၼိူဝ်ငဝ်းလၢႆးႁႂ်ႈလႆႈၵိုတ်းသိုၵ်း။ ပေႃးၵိုတ်းသိုၵ်းယဝ်ႉၼႆ ႁဝ်းႁၼ်ထိုင်ဝႃႈ ၸုမ်းၶဝ်ၼႆႉ ပဵၼ်ၸုမ်းၵိုတ်းသိုၵ်း ၸုမ်းထီႉၼိုင်ႈ။ ယဝ်ႉၵေႃႈ ႁၼ်ထိုင်ဝႃႈ ႁဝ်းလူဝ်ႇၵႂႃႇတိူင်ႇပၢင်ၶဝ် ၵိုတ်းသိုၵ်းယဝ်ႉ လူဝ်ႇႁဵတ်းသင် ႁဵတ်းသင် ႁဵတ်းသင် ႁဵတ်းသင်၊ ၵိုတ်းသိုၵ်းၼႆႉ ပဵၼ်ႁိုဝ် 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 ၼႆဢၼ်။ သမ်ႉထႅင်ႈလွင်ႈၵေႃႈ သိုၵ်းၶဝ်လႄႈတင်းသိုၵ်းႁဝ်းၼႆႉ မၼ်းယူႇၸမ်ၵၼ်။ ႁဝ်းဢမ်ႇယွၼ်းမိူင်းတေႃႉမိူင်းထႃး၊ ၵွပ်ႈဝႃႈ မိူင်းတေႃႉမိူင်းထႃး ပဵၼ်ၼႃႈတီႈၵဝ်ႇၶွင် SUIA ႁဝ်း တင်ႈတႄႇလႂ်လႂ်မႃး။ ႁဝ်းဝႃႈ ႁဝ်းတေယူႇၸွမ်းၵၼ်ၸိူင်ႉႁိုဝ်၊ သင်ဝႃႈ မၢၼ်ႈထွႆၵႂႃႇ ႁဝ်းတေယူႇၸွမ်းၸိူင်ႉႁိုဝ်၊ သင်ဝႃႈ မၢၼ်ႈထွႆ ႁဝ်းတေယူႇၸွမ်းၵၼ်ၸိူင်ႉႁိုဝ်၊ သင်ဝႃႈ မၢၼ်ႈၸႂ်ႉထွႆ ၸဝ်ႈၶဝ်တေႁဵတ်းၸိူင်ႉႁိုဝ်။ ၼႆႉၵေႃႈ တိူင်ႇပၢင်ၶဝ် ယဝ်ႉၵေႃႈ သူင်ႇၸၢႆးတႃႇဢူးၵႂႃႇ ပၼ်တၢင်းလိၵ်ႈလၢႆးႁႂ်ႈၵႂႃႇ။ ဢၼ်ၼႆႉ ပွင်ႇဝႃႈလႄႈ ႁဝ်းမီးလွင်ႈယုမ်ႇယမ်ၼပ်ႉထိုဝ်ၵၼ်ၼႆၵႂႃႇ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈၼၼ်ႉသေ လႆႈသူင်ႇၵႂႃႇထိုင်ယဝ်ႉ ၽၢႆႇတၢင်းၵူၼ်းလူင်ၶဝ် UWSA ၶဝ်ၶႃႈ လူးၸင်ႇတွပ်ႇသင်မႃးၶႃႈ။ မိူဝ်ႈၼၼ်ႉတႄႉ ၶဝ်ဝႃႈ ၶဝ်တေပၢင်ၵုမ်ၵၼ်ၵွၼ်ႇ ၸင်ႇၵွႆႈတွပ်ႇမႃး။ ၵွႆးတေႃႇဝၼ်းမိူဝ်ႈၼႆႉၼႆႉ ဢမ်ႇမီးၶေႃႈတွပ်ႇဢီႈသင်။ ဢေႃႈၶႃႈ လႆႈသူင်ႇၵႂႃႇမိူဝ်ႈလႂ်ယၢမ်းလႂ်ၶႃႈၼေႃႈ။ လႆႈသူင်ႇၵႂႃႇၼႆႉ ပဵၼ်ၼႂ်း 12 လိူၼ်ၼႃႇ။ ႁဝ်းၵိုတ်းသိုၵ်းၵႂႃႇပဵၼ်ၼႂ်း 11 လိူၼ်ၼႃႇ။ 12 လိူၼ်မႃးၵေႃႈ ႁဝ်းၵႂႃႇ ၸႂ်ႉတႃႇဢူးၵႂႃႇ။ ႁၼ်တေႃႇမိူဝ်ႈလဵဝ် ပႆႇမီးၶေႃႈတွပ်ႇသင်။ ပႆႇမီးၶေႃႈတွပ်ႇဢီႈသင်။ ဢေႃႈၶႃႈ ၵမ်ႈၽွင်ႈဝႃႈၶႃႈၼေႃႈ UWSA ၼႆႉ မႆႈၸႂ်ဝႃႈ RCSS တင်းမၢၼ်ႈၶႃႈၼေႃႈ တေႁူမ်ႈၵၼ်ႁႂ်ႈလိုပ်ႈ UWSA ၼႆၶႃႈဝႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈယွၼ်း မိူင်းတေႃႉမိူင်းထႃးၼႆႉၶႃႈၼေႃႈ။ ယဝ်ႉၵေႃႈ ဢွၵ်ႇမိူင်းတေႃႉမိူင်းထႃး လႅပ်ႈတေၶႂ်ႈႁူမ်ႈတင်းမၢၼ်ႈႁႂ်ႈလိုပ်ႈ ဢွၵ်ႇမိူင်းတေႃႉမိူင်းထႃး တေဢဝ်ယႃႈမဝ်းၵမ်ၼႄၼႃႈသေ လႅပ်ႈတေတိုၵ်းဝႆႉၼၼ်ႉၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ လူးၸဝ်ႈ ၶႂ်ႈသပ်းလႅင်း ၶႂ်ႈလၢတ်ႈၸိူင်ႉႁိုဝ်ၶႃႈ ပဵၼ်ႁိုဝ်တႄႉတႄႉၶႃႈ။ ဢၼ်ၼႆႉၼႆႉ ၶဝ်ယူႇတီႈၽၢႆႇၶဝ်ႁႂ်ႈဝူၼ်ႉၼႆႉ မႆႈၸႂ်ၵေႃႉလဵဝ်ၵၼ်ၼႃႇ။ ႁဝ်းလႄႈ ႁဝ်းႁၼ်ထိုင်ဝႃႈၼႆႉ ႁဝ်းဝၼ်းမိူဝ်ႈၼႆႉ လူင်ပွင်ၸိုင်ႈတဵင်းၸဵင်ႇ ပိုၼ်ၽၢဝ်ႇ တႃႇတေသၢင်ႈလွင်ႈငမ်းယဵၼ်။ သၢင်ႈလွင်ႈငမ်းယဵၼ်ဝႃႈၼႆႉ ဢမ်ႇၸႂ်ႈဝႃႈ ႁဝ်းလူဝ်ႇသၢင်ႈတေႃႇသိုၵ်းမၢၼ်ႈၵူၺ်း။ ပီႈၼွင်ႉၸၢဝ်းၶိူဝ်း ၼႂ်းမိူင်းတႆး ၼႂ်းမိူင်းတူႇ မိူင်းမၢၼ်ႈ ပတ်းပိုၼ်ႉၼႆႉၵေႃႈ ႁဝ်းလူဝ်ႇသၢင်ႈလွင်ႈၵတ်းယဵၼ်တေႃႇၵၼ်။ ဢၼ်ၼႆႉ ဢၼ်ႁဝ်းယုမ်ႇယမ်ၸိူင်ႉၼၼ်၊ ႁဝ်းႁၼ်ထိုင်ၸိူင်ႉၼၼ်။ ထႅင်ႈလွင်ႈၼိုင်ႈၵေႃႈ ဝႃႈ လႃးႁူဝ်ႇဝႃႈ ပဢူဝ်းဝႃႈ ၸိူင်ႉၼႆ ႁဝ်းပဵၼ်ၵူၼ်းမိူင်းတႆးမိူၼ်လဵဝ်ၵၼ်။ ၵွပ်ႈဝႃႈ ႁဝ်းပဵၼ်ၵူၼ်းမိူင်းတႆးဢၼ်လဵဝ်ၵၼ်ၼႆႉ ႁဝ်းၶႅၼ်းလူဝ်ႇၽွမ်ႉၵၼ်၊ ႁဝ်းၶႅၼ်းလူဝ်ႇယုမ်ႇယမ်ၵၼ်။ ဢၼ်ၶဝ်ဝူၼ်ႉဝႃႈ ႁဝ်းတေႁူမ်ႈမၢၼ်ႈႁႂ်ႈလႆႈတိုၵ်းၶဝ်ၼၼ်ႉ မၼ်းပဵၼ်ဝူၼ်ႉၶဝ်ၽၢႆႇလဵဝ်လႄႈ မႆႈၸႂ်ၶွင်ၶဝ်ၽၢႆႇလဵဝ်။ ၶႃႈ ပေႃးၸိူင်ႉၼၼ် မိူၼ်ၼင်ႇဝႃႈ တီႈမိူင်းတေႃႉမိူင်းထႃး ၵမ်ႈၼမ်ၼႆႉ ပဵၼ်ၸုမ်း UWSA ၶဝ်ယူႇဝႆႉၶႃႈၼေႃႈ။ ၶဝ်ၵေႃႈတေ ဝၢႆးသေ 1999 မႃးယဝ်ႉ ၵေႃႈၼႆ ၶဝ်ၵေႃႈ လႆႈတူင်ႉၼိုင်မႃး ဝႃႈ ၸဝ်ႈၶဝ်ၵႂႃႇယွၼ်းၶိုၼ်းၸိူင်ႉၼၼ်ၼၼ်ႉ မၼ်းလႅပ်ႈတေမီးပၼ်ႁႃၸိူင်ႉႁိုဝ်မႃးၶႃႈၸဝ်ႈ။ ပေႃးတီႈတႄႉမၼ်းၼႆႉ မိူင်းတေႃႉမိူင်းထႃး ႁူဝ်မိူင်းၼႆႉ မၼ်းပဵၼ်ၼႃႈတီႈၵဝ်ႇၶွင် တင်ႈတႄႇပၢၼ် SUIA ယဝ်ႉၵေႃႈ ပၢၼ် MTA မႃး။ ပေႃးတီႈမိူင်းတေႃႉမိူင်းထၢၼ်ႈဝႃႈၵေႃႈ ဝႃႉၶဝ်ၵေႃႈဢမ်ႇယူႇ၊ မၼ်းမီးမၢၼ်ႈဝႆႉ။ ဝႃႉၶဝ်ၼႆႉ ၶဝ်မႃးယူႇတၢင်းၶၢႆးလူင်။ ၶၢႆးလူင်ၼႆႉ တင်ႈတႄႇၶၢႆးလူင်ႁေ ႁမ်ႉႁူဝ်မိူင်းတေႃႉ ယဝ်ႉၵေႃႈ မႃးၸွမ်းသၼ်လိၼ် တၢင်းၵိပ်ႇသၢင်ႇၵမ်းၼႆႉၵူၺ်း။ တီႈတႄႉမၼ်းတႄႉၵေႃႈ ဢၼ်ၶဝ်မႃးၼၼ်ႉၵေႃႈ မၢၼ်ႈဝၢင်းၽႅၼ်ႁဵတ်းႁႂ်ႈႁဝ်းၵၼ်မၢင်ႁူဝ်ၵၼ်ၼၼ်ႉၵူၺ်း။ ၵမ်းၼႆႉ ပိူဝ်ႈႁဝ်းဢမ်ႇဝႆႉသတိၵေႃႈ မိူၼ်ဝႃႈႁဝ်းၼင်ႇၵၼ် ႁႅမ်ႁူဝ်ၵၼ်ၶိုၼ်း။ ယွၼ်ႉမိူင်းတေႃႉမိူင်းထႃႈလႄႈ ပဵၼ်ပၢင်တိုၵ်းၼႆၼႃႇ ႁဝ်းလႆႈဢမ်ႇၶႂ်ႈႁႂ်ႈပဵၼ်။ ယဝ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၼႂ်းၵႄႈၵၢင် RCSSA တင်း UWSA ဢၼ်တေဢုပ်ႇဢူဝ်း ဢုပ်ႇၵုမ်ၵၼ်ၵႂႃႇၸိူဝ်းၼႆႉၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၸိူဝ်းၼၼ်ႉၼႆႉ ယူႇၽၢႆႇႁူဝ်ပဝ်ႈ RCSSSA ၶႂ်ႈၽၢၵ်ႇလၢတ်ႈထိုင် ၵူၼ်းလူင် UWSA ၸုမ်းဝႃႉၶဝ်ၸိူင်ႉႁိုဝ်ၶႃႈၼေႃႈ။ ႁဝ်းလႄႈ ႁဝ်းတိုၼ်းယုမ်ႇယမ်ႁႂ်ႈၶေႃႈၵႂၢမ်းဢၼ်ႁဝ်းလၢတ်ႈဝႆႉမႃးတႃႇသေႇ ပေႃႇလသီႇႁဝ်းဢႃႈ ႁဝ်းသၢင်ႈႁႂ်ႈမိူင်းတႆးႁဝ်းၵတ်းယဵၼ်၊ သၢင်ႈႁႂ်ႈမိူင်းႁူမ်ႈတုမ်ၵတ်းယဵၼ်။ ၵူႈၸၢဝ်းၶိူဝ်းၼႂ်းမိူင်းႁူမ်ႈတုမ် မိူင်းမၢၼ်ႈၼႆႉ ၶႂ်ႈႁႂ်ႈၽွမ်ႉႁူမ်ႈၵၼ်။ ထႅင်ႈလွင်ႈၼိုင်ႈၵေႃႈ UWSA ဝၼ်းၼၼ်ႉ ၸဝ်ႈပဝ်ႇယူႇၶျၢင်ႇၼႆႉ ႁဝ်းမီးလွင်ႈယုမ်ႇယမ်ၼမ်ႉၸႂ်မၼ်းတႃႇသေႇ၊ ႁဝ်းၵေႃႈၼပ်ႉယမ်မၼ်းတႃႇသေႇ။ ပႄႉသမ်ႉဝႃႈ ႁဝ်းဢမ်ႇပႆႇလႆႈထူပ်းတူဝ်ၵၼ်ၼႆၵေႃႈ ႁဝ်းၼပ်ႉယမ်ၼမ်ႉၸႂ်မၼ်းတႃႇသေႇ။ ႁဝ်းဢမ်ႇပႆႇမီးလွင်ႈဢဵၼ်းဢၢၼ်း တႃႇတေတိုၵ်းဝႃႈ တႃႇတေၼႆ ႁဝ်းဢမ်ႇမီးၸိူင်ႉၼႆၵေႃႈ။ ၵူၺ်းၵႃႈ သင်ဝႃႈ ၶဝ်သမ်ႉဝူၼ်ႉၽိတ်းႁေလႄႈ ဢမ်ႇထွမ်ႇသီႇထွမ်ႇႁႃႈ မႃးတိုၵ်းၼၼ်ႉ ႁဝ်းၵေႃႈလႆႈၵႅတ်ႇၶႄ ဢမ်ႇၸၢင်ႈႁဵတ်း။ ယဝ်ႉၵေႃႈ ဢၼ်လွင်ႈဢၼ်ၸဝ်ႈၶဝ်တုၵ်းယွၼ်းတီႈ တၢင်းလူင်ပွင်ၸိုင်ႈမၢၼ်ႈၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈမိူင်းတေႃႉမိူင်းထႃး တီႈၵႂႃႇပၵ်းငဝ်ႈငုၼ်းၸိူဝ်းၼၼ်ႉၶႃႈလူး ဢၼ်ၼၼ်ႉ လွင်ႈၶိုပ်ႈၼႃႈမီးၸိူင်ႉႁိုဝ်ၶႃႈၸဝ်ႈ။ ပေႃးဝႃႈတႄႉၼႆႉ ဝၼ်းထီႉ 16 ၼႂ်း 2 လိူၼ် တူၵ်းလူင်းဢၼ်တီႈတွင်ႇၵျီး ဢုပ်ႉပိူင်ႇမိူင်းတေႃႉမိူင်းထႃးၼႆႉ ပဵၼ်ၼႃႈတီႈဢုပ်ႉပိူင်ႇ ၶွင်ႇသီႇၶိုၼ်းၸိုင်ႈတႆးၼႆႉ တူၵ်းလူင်းၵၼ်ၼႃႇ။ ၵူၺ်းၵႃႈ ဢမ်ႇပဵၼ်မႃးၼင်ႇဢၼ်တူၵ်းလူင်းၵၼ်။ ဢၼ်ပဵၼ်မႃးၼႆႉ ပေႃးတႄႉတႄႉၼႆႉ ဢူးဢွင်ႇမိၼ်း ႁပ်ႉပၢၵ်ႇၵႂႃႇ၊ ဢူးဢွင်ႇမိၼ်း ႁပ်ႉ รับผิดชอบၶိုၼ်း။ တေႃႇထိုင်ဝၼ်းမိူဝ်ႈၼႆႉ မီးပၼ်ႁႃၵၼ် မီးပၼ်ႁႃၵၼ်ၼေႃႈ။ ဝၢႆးသေၼၼ်ႉမႃး ဝၼ်းထီႉ 19 5 လိူၼ် ႁူပ်ႉၵၼ်တီႈၵဵင်းတုင်ထႅင်ႈ ၼၼ်ႉၼမ်ႉပႃး ၸွမ်သိုၵ်း ၸူဝ်ႈဝုၼ်းထႅင်ႈၵွၼ်ႇ၊ ၸွမ်ပႃး ၸွမ်သိုၵ်း ၸူဝ်ႈဝုၼ်းၼႃႇ။ ၶဝ်ၵေႃႈ ႁပ်ႉပၢၵ်ႇၵႂႃႇဝႃႈ တေဢမ်ႇပဵၼ်ပွႆးတိုၵ်းၵၼ်။ မိူဝ်ႈဝၼ်းထီႉ 16 ၼႆႉၵူၺ်း 6 လိူၼ်ၼႆႉၵူၺ်း ၵေႃႈပဵၼ်ပွႆးတိုၵ်းၵၼ်ထႅင်ႈ။ ဢၼ်ၼႆႉ တေလႆႈဝႃႈ လၢတ်ႈယဝ်ႉ ဢမ်ႇႁပ်ႉပုၼ်ႈၽွၼ်း။ ႁဝ်းႁၼ်ထိုင်ဝႃႈ ဢၼ်ၼႆႉ မၼ်း ဝႃႈၵႂၢမ်းထႆးဝႃႈ မၼ်းเสียความรู้สึก။ ဢေႃႈၶႃႈ ပေႃးၸိူင်ႉၼၼ် မိူဝ်ႈၵႆႈဢၼ်ဝႃႈ ပႆႇတၼ်းလႆႈၵႂႃႇပၵ်းလွင်ႈငဝ်ႈငုၼ်း မိူင်းတေႃႉမိူင်းထႃးၸိူဝ်းၼႆႉ ပၼ်မီးၵေႃႈ ယွၼ်ႉပိူဝ်ႈဝႃႈ မီးပၼ်ႁႃ ၼႆလႄႈ ပၼ်ႁႃဢၼ်ဝႃႈၼၼ်ႉ ပၼ်ႁႃဢီႈသင်ၸိူင်ႉႁိုဝ်တႄႉတႄႉၶႃႈ။ ပၼ်ႁႃတီႈဢၼ်ၶဝ်ဢမ်ႇထွႆသိုၵ်းၶဝ် ပၼ်ႁႃတီႈဢၼ်ၶဝ် ဢမ်ႇပၼ်ႁဝ်းၶဝ်ႈၼၼ်ႉၼႃႇ ၼၼ်ႉၼႃႇ တူဝ်ပၼ်ႁႃ။ ပေႃးၸိူင်ႉၼၼ်ၵေႃႈ မၼ်းယူႇတီႈႁူဝ်ပဝ်ႈၵေႃႉၼိုင်ႈ ႁၼ်ထိုင်ဝႃႈ မၼ်းပဵၼ်ၸိူင်ႉႁိုဝ်တႄႉတႄႉၶႃႈ။ ပေႃးၽၢႆႇႁဝ်းတႄႉ ႁဝ်းဢမ်ႇသုမ်းသင် ၵွပ်ႈပိူဝ်ႈႁဝ်းပဵၼ်ၽၢႆႇယွၼ်း ၶဝ်ပဵၼ်ၽၢႆႇပၼ်။ ၶဝ်ပၼ်ဢဝ်ၼႆ ၶဝ်ဢမ်ႇႁဵတ်းၸွမ်းၼၼ်ႉၼႆ ၽၢႆႇၶဝ်ၼၼ်ႉၼႃႇ ဢၼ်သေ ၽၢႆႇၶဝ်ၼၼ်ႉၼႃႇ ဢၼ်တေမီးပၼ်ႁႃၵႂႃႇ ၶဝ်တၢင်းၼႃႈ။ ၵေႃႈၶၼ်ၼႆႉၵေႃႈ ၶဝ်ယင်းဢမ်ႇပၼ်ႁဝ်း ႁဝ်းတေယုမ်ႇၶဝ်ၵႂႃႇၵၢင်ၼႃႈၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၵေႃႈမီးၵႂၢမ်းၼႂ်းၸႂ်ဝႆႉ။ ၶႃႈ ယဝ်ႉၵေႃႈ ဝၢႆးသေလႆႈႁၼ်တူၵ်းလူင်းၵၼ်မႃးလၢႆပွၵ်ႈ ဢုပ်ႇဢူဝ်းၵၼ်မႃးလၢႆပွၵ်ႈၶႃႈၼေႃႈ တီႈၵဵင်းတုင်ၵေႃႈပႃး ၵူၼ်းလူင်ၽၢႆႇတၢင်းၽၢႆႇသိုၵ်း တၢင်တူဝ်ၽၢႆႇသိုၵ်းၶႃႈၼေႃႈ။ တႄႇဝၢႆးသေၼၼ်ႉၵေႃႈ တိုၵ်ႉလႆႈႁၼ်ပဵၼ်ပၢင်တိုၵ်းၵၼ်မႃး ဢဝ်ၸိူင်ႉၼၼ် ဢုပ်ႇလွင်ႈၼမ်ႉယဵၼ် တူၵ်းလူင်းၵၼ် ဢုပ်ႇဢူဝ်းၵၼ်လၢႆပွၵ်ႈၵေႃႈ တိုၵ်ႉလႆႈႁၼ်ပဵၼ်ပၢင်တိုၵ်းၵၼ်မႃး ဢဝ်ၸိူင်ႉၼႆၼႆႉ ဢၼ်ၼႆႉမၼ်းပဵၼ်ယွၼ်ႉၵွပ်ႈဢီႈသင်တႄႉတႄႉၶႃႈၸဝ်ႈ။ မၼ်းတေလႆႈတူၺ်းယူႇ ပဵၼ်ပၢင်တိုၵ်းၵၼ်ၼၼ်ႉ တေလႆႈတူၺ်းယူႇ သၢမ်ၽၢႆႇ သၢမ်လွင်ႈၵၼ်ၼႃႇ သၢမ်ၽၢႆႇ သၢမ်လွင်ႈ။ လွင်ႈၼိုင်ႈၼႆႉ ၸၢင်ႈပဵၼ်ပၼ်ႁႃၵူၼ်းတၢင်းတႂ်ႈ တၢင်းၼိူဝ်ဢမ်ႇႁူႉၸွမ်းၵေႃႈပဵၼ်လႆႈ။ ထႅင်ႈလွင်ႈၼိုင်ႈ ႁဝ်းတေတူၺ်းဝႃႈ ၽႅၼ်ၵၢၼ်ၸၼ်ႉလႂ် ဢၼ်ပဵၼ် ၽႅၼ်ၵၢၼ်ၸၼ်ႉ ၵႃႇၵူဝ်ႇယေးၶဝ်ၼႆႉ ပုၼ်ႈၵျီးၶဝ်လူင်းမႃးၼႆႉ ၽႅၼ်ၵၢၼ်တီႈတိူင်းဝႆႉၼႆႉ ၽႅၼ်ၵၢၼ်တီႈပျူႇႁႃႇဝႆႉၼႆႉ ႁဝ်းၵေႃႈတေလႆႈတူၺ်းၸိူင်ႉၼၼ်။ ပေႃးဝႃႈမၼ်းပဵၼ်ၽႅၼ်ၵၢၼ်တီႈတိူင်းၶဝ် ၼႆႉတႄႉ ပဵၼ်ပၼ်ႁႃယႂ်ႇယဝ်ႉ။ ပေႃးပဵၼ်ပၼ်ႁႃၵပ်းတႆးယိၼ်းမူးၶဝ် မွၵ်ႈပျူႇႁႃႇၶဝ်ၵူၺ်းတႄႉ မၼ်းၵေႃႈပဵၼ်ပၼ်ႁႃတၢင်းတႂ်ႈဝႆႉ ႁဝ်းၵေႃႈၵႄႈၵၼ်ၵႂႃႇႁႂ်ႈလႆႈ။ ၵေႃႈဢၼ်ႁဝ်းယုမ်ႇယမ်ၵၼ် ဢၼ်တိုၵ်းၵၼ်ၶွင်ၸိူဝ်းၼႆႉ တၢင်းၼိူဝ်ၼႆႉ ႁူႉၸွမ်းၵေႃႈလီ ဢမ်ႇႁူႉၸွမ်းၵေႃႈလီ မၼ်းပဵၼ်ၽၢႆႇတပ်ႉသိုၵ်းမၢၼ်ႈၶဝ်ၽိတ်းမႃးတႃႇသေႇ။ ၶႃႈ တႄႉၵူၺ်းၼႃႇ မၼ်းပဵၼ်ၸၼ်ႉတႂ်ႈႁႃႉ ဢၼ်ဝႃႈၼၼ်ႉ တင်ႈတႄႇယူႇတၢင်းၽၢႆႇၸဝ်ႈၶဝ်ၵေႃႈလႆႈဢုပ်ႇဢူဝ်းၵၼ်ၼႆၵေႃႈလႆႈ ယဝ်ႉၵေႃႈလႆႈပိုၼ်ၽၢဝ်ႇတြႃးဝၢင်းၶႃႈၼေႃႈ။ ဢၼ်ၼၼ်ႉၼႆႉ ၶဝ်ဢမ်ႇႁူႉၸွမ်း ဢၼ်ဝႃႈၼၼ်ႉ ဢမ်ႇပဵၼ်ၶႃႈယဝ်ႉၸဝ်ႈ။ ၸၢင်ႈပဵၼ်လႆႈ ဢမ်ႇႁူႉၸွမ်းၵေႃႈ ၸၢင်ႈပဵၼ်လႆႈ။ ၵွပ်ႈပိူဝ်ႈသင်ၼႆ သိုၵ်းတေႃႇသိုၵ်းၼႆႉ ယူႇၸမ်ၵၼ် မၼ်းထိုင်တေမီးပၼ်ႁႃတိၵ်းတိၵ်းဢႃႈ။ ၵွပ်ႈပိူဝ်ႈမၼ်းထွမ်ႇၵူၺ်းၸိူင်ႉတီႈလဵဝ် ၼႆႉဢၼ်ၼိုင်ႈ။ သမ်ႉထႅင်ႈဢၼ်ၼိုင်ႈ ႁဝ်းတိုၵ်းၵၼ်မႃး ၶၢဝ်းတၢင်းမၼ်းပီယၢဝ်းၶၢဝ်းႁိုင် လွင်ႈဝႆႉဝၢင်းၸႂ်ၵၼ်ၵမ်းလဵဝ်ၼႆႉ ၶၢဝ်းတၢင်းတိုၵ်ႉၵိုတ်းၼႆႉ 4-5 လိူၼ်ၼႆႉ ႁႂ်ႈဝႆႉဝၢင်းၸႂ်ၵၼ်မႃးၼႆႉ မၼ်းၵေႃႈပဵၼ်ပႆဢမ်ႇလႆႈ။ ၼၼ်ႉၵေႃႈပဵၼ်ပၼ်ႁႃဢၼ်ၼိုင်ႈ။ ထႅင်ႈလွင်ႈၼိုင်ႈၼႆႉ ၶၢဝ်းယၢဝ်းၼႆႉ တပ်ႉသိုၵ်းမၢၼ်ႈၶဝ်ၼၼ်ႉၼႃႇ လူဝ်ႇႁဵတ်းႁႂ်ႈၸုမ်းလုၵ်ႉၽိုၼ်ႉၵူႈၸုမ်းၸုမ်း ယူႇယမ်လႆႈ။ ပေႃးဝႃႈၵမ်းၵမ်းပဵၼ်ပၢင်တိုၵ်းယွႆႈယမ်ယမ်ၼႆႉ ဢမ်ႇမီးၽႂ်ယုမ်ႇလႆႈ။ ပေႃးဢမ်ႇယုမ်ႇၵၼ်လႆႈၼႆၵေႃႈ တေႁိုဝ်သၢင်ႈလွင်ႈၽွမ်ႉႁူမ်ႈ၊ ပေႃးဢမ်ႇသၢင်ႈၽွမ်ႉႁူမ်ႈလႆႈ တေႁိုဝ်ႁဵတ်းႁႂ်ႈမိူင်းငမ်းယဵၼ်လႆႈ။ လွင်ႈၵတ်းယဵၼ်ထႃႇဝရႃႉ မၼ်းၵိူတ်ႇၶိုၼ်ႈလႆႈ။ ၶႃႈ ပေႃးၸိူင်ႉၼၼ်ၶႃႈၼႃႇၸဝ်ႈ ဢုပ်ႇဢူဝ်းၵၼ်လၢႆပွၵ်ႈယဝ်ႉၵေႃႈ တိုၵ်ႉပဵၼ်ပၢင်တိုၵ်းၵၼ်ယူႇ။ ပေႃးၸိူင်ႉၼၼ် ပေႃးဝႃႈသင်ၶၢဝ်းၼႃႈမႃးၵေႃႈ ပေႃးသင်ၸိူဝ်ႉဝႃႈ မၼ်းတိုၵ်ႉသိုပ်ႇပဵၼ်ၵႂႃႇၸိူင်ႉၼၼ်ၶႃႈလူး ၸင်ႇမၼ်းတေတုမ်ႉတိူဝ်ႉ လွင်ႈဢၼ်ၸဝ်ႈၶဝ်လႆႈတူၵ်းလူင်းၵၼ် လွင်ႈဢဝ်ငမ်းယဵၼ်ၵၼ်ၼႃႇၶႃႈ။ ပေႃးဝႃႈမၼ်းသိုပ်ႇပဵၼ်ၸိူင်ႉၼၼ်ၼႆ ၶဝ်ဢမ်ႇၵႄႈပၼ်ႁႃၵေႃႈ လွင်ႈငမ်းယဵၼ်မၼ်းၵေႃႈလူႉၼၼ်ႉ။ မၼ်းပဵၼ်လွင်ႈငမ်းယဵၼ်ဢႃႈ၊ လူႉတီႈငမ်းယဵၼ်ၼႆႉ မၼ်းတေပဵၼ်ၶဵၼ်ႁေ ပဵၼ်ပၢင်တိုၵ်းၵၼ်ၵႂႃႇထႅင်ႈ။ ပေႃးဝႃႈၵမ်းၵမ်းပဵၼ်ပၢင်တိုၵ်းလႆႈ ၶဝ်ဢမ်ႇၵႄႈၶႆ။ ၵွပ်ႈပိူဝ်ႈႁၢင်ႈၸုမ်းလုၵ်ႉၽိုၼ်ႉၵူႈၸုမ်းၸုမ်းၼၼ်ႉၼႆႉ ၶႂ်ႈလႆႈလွင်ႈငမ်းယဵၼ် ၸင်ႇၶႂ်ႈၵိုတ်းသိုၵ်း။ ၵွပ်ႈပိူဝ်ႈၶႂ်ႈဢဝ်ၵၢၼ်မိူင်း ႁႂ်ႈၵႄႈလိတ်ႈၵၢၼ်မိူင်း ၸင်ႇၶႂ်ႈၵိုတ်းသိုၵ်း။ ဢၼ်ႁဝ်းတိုၵ်းၵၼ်မႃး 40-50 ပီၼႆႉ ႁဝ်းၵေႃႈဢမ်ႇပေႉၶဝ် ၶဝ်ၵေႃႈဢမ်ႇပေႉႁဝ်း။ ၸင်ႇဝႃႈလႆႈၵိုတ်းယိုဝ်းၵၼ်၊ ၵိုတ်းယိုဝ်းၼႆႉ တေလႆႈမႃးၵႄႈပၼ်ႁႃၵၼ် ႁႂ်ႈပေႃးယုမ်ႇယမ်ၵၼ် ႁႂ်ႈပေႃးဝႆႉဝၢင်းၸႂ်ၵၼ်လႆႈ။ ဢၼ်ၼၼ်ႉလႄႈ ၸုမ်းႁဝ်းယိူင်းဢၢၼ်း ၵေႃႈၵိုတ်းသိုၵ်းႁဝ်းၶဝ် တိုၵ်ႉပဵၼ်ပွႆးတိုၵ်းယူႇ တိုၵ်ႉသူင်ပၢင်တိုၵ်းယူႇ ဝႃႈၼႆၵေႃႈ ဢၼ်ၼၼ်ႉၵေႃႈ မၼ်းၵေႃႈလႆႈတိုၵ်းၵၼ်ၶိုၼ်းၵၼ်ၼႃႇ။ ပေႃးတိုၵ်းၵၼ်ၶိုၼ်းၼႆ တေပဵၼ်သင်လႃႇ၊ ဝၢၼ်ႈမိူင်းတေၶိုၼ်ႈယႂ်ႇမႂ်ႇသုင်ႁိုဝ်။ မၼ်းၶိုၼ်ႈယႂ်ႇမႂ်ႇသုင် ၵူၼ်းမိူင်းၵေႃႈထူပ်းၽေးဢႃႈ။ ဢၼ်ဝႃႈမိူင်းမၢၼ်ႈၶဝ်တေ ၶတ်းၸႂ်ႁႂ်ႈပဵၼ်မိူင်းတီႇမူဝ်ႇၶရေႇသီႇ ၶတ်းၸႂ်ႁႂ်ႈပဵၼ်မိူင်းႁူမ်ႈတုမ်ၸႄႈၸၢင်ႇ တေပိုတ်ႇမိူင်းႁႂ်ႈၼႂ်းၵမ်ႇၽႃႇၶဝ်ႈမႃးၼႃႇ။ ပေႃးပဵၼ်ပၢင်တိုၵ်းၵၼ်ၼႃႇ မၼ်းၵေႃႈဢမ်ႇၵၢင်ႈၶဝ်ႈဢႃႈ မၼ်းၵေႃႈဢမ်ႇပဵၼ်လႆႈဢႃႈ။ ၼၼ်ႉလႄႈ ဢၼ်ၼႆႉႁဝ်းယုမ်ႇယမ်ဝႃႈ ၵူၼ်းလူင်ၶဝ် ၶဝ်ၵေႃႈဝူၼ်ႉဢဝ်ဝႆႉ။ ၶႃႈ ဢၼ်ပဵၼ်ပၢင်တိုၵ်းယူႇမိူဝ်ႈလဵဝ်ၼႆႉ ၵဵဝ်ႇၵပ်းလူၺ်ႈလွင်ႈၼၼ်ႉၶႃႈလူးလႃႇ ဢႅင်ႇဢေႃႈ ၽၢႆႇတၢင်းၸဝ်ႈၶဝ်ၸင်ႇလႆႈပွင်ႇလၢတ်ႈထိုင်တင်းၵူၼ်းလူင်မၢၼ်ႈၶဝ် ယဝ်ႉၵေႃႈ ၶဝ်သမ်ႉတွပ်ႇၵႄႈဝႃႈၸိူင်ႉႁိုဝ်ၶႃႈ။ ပေႃးပဵၼ်ဝၼ်းၼၼ်ႉၵေႃႈ ႁဝ်းၵေႃႈ ၵပ်းသၢၼ်ၵႂႃႇတီႈၵဵင်းတုင်ၵမ်းသိုဝ်ႈ။ ၵူၺ်းၵႃႈ တၢင်းၼိူဝ်မၼ်းၼႆႉ တီႈထိုင်ၸၼ်ႉၸူဝ်ႈဝုၼ်းၼႆႉ ႁဝ်းၵေႃႈပႆႇလၢတ်ႈသင်၊ ႁဝ်းလၢတ်ႈၵႂႃႇတီႈတႆးၼႆႉၵွၼ်ႇ။ ၵွပ်ႈပိူဝ်ႈပၼ်ႁႃၵေႃႈ မၼ်းတိုၵ်ႉပဵၼ်ပၼ်ႁႃလဵၵ်ႉလဵၵ်ႉဝႆႉ၊ မၼ်းပဵၼ်ပၼ်ႁႃယႂ်ႇတႄႉတႄႉ။ ၶဝ်ၵေႃႈပႆႇတွပ်ႇၵႄႈသင်မႃးၼၼ်ႉၶႃႈ။ ၶဝ်ဝႃႈၶဝ်လႆႈထတ်းတူၺ်းယူႇ။ ၶႃႈ ၶႃႈ ပေႃးၸိူင်ႉၼၼ် ဢၼ် ယဝ်ႉၵေႃႈ မိူဝ်ႈလဵဝ်ၶႃႈၼေႃႈ ဝၢႆးသေဢဝ်လွင်ႈငမ်းယဵၼ်ယဝ်ႉ ယူႇတၢင်းၽူႈတၢင်တူဝ် RCSS/SSA ၶဝ်ၵေႃႈလႆႈႁူပ်ႉထူပ်းၵူၼ်းမိူင်း ဢုပ်ႇဢူဝ်းၵူၼ်းမိူင်း မိူဝ်ႈလဵဝ်ၼၼ်ႉၶႃႈၼေႃႈ။ ဢၼ်ၵႂႃႇဢုပ်ႇဢူဝ်းႁူပ်ႉထူပ်းၸိူဝ်းၼႆႉ ဢုပ်ႇလွင်ႈသင်တႄႉတႄႉၶႃႈ ယဝ်ႉၵေႃႈ လႆႈမီးၽွၼ်းပၢင်ႈၽွၼ်းလီၸိူင်ႉႁိုဝ်ၶႃႈ။ ဢၼ်ႁဝ်းသူင်ႇၽၢႆႇၵပ်းသၢၼ်ၵၢၼ်မိူင်းႁဝ်းၵႂႃႇၼႆႉ မိူဝ်ႈလဵဝ်ႁဝ်းတူၵ်းလူင်းဢႃႈ တီႈတွင်ႇၵျီး တီႈၵဵင်းတုင် ဝၼ်းထီႉ 19 5 လိူၼ် တႃႇၵႃႈတင်ႈလုမ်း တႃႇၵႃႈတင်ႈလုမ်းၽၢႆႇသိုဝ်ႇၶၢဝ်ႇ တႆးလွတ်ႈလႅဝ်း ႁႂ်ႈပဵၼ်ထုၵ်ႇတွင်ႈတြႃးဝၢင်း ၼႂ်းမိူင်းႁူမ်ႈတုမ်မိူင်းမၢၼ်ႈပတ်းပိုၼ်ႉ။ ထႅင်ႈၽၢႆႇၵေႃႈ တႃႇၵႃႈၵပ်းသၢၼ် NGO တႃႇတေတင်ႈလုမ်း NGO ႁႂ်ႈပေႃးမီးလွင်ႈႁဵတ်းၵၢၼ် တႃႇတေဢဝ်တၢင်းၸွႆႈလိူဝ် တၢင်းၼွၵ်ႈမိူင်းႁိုဝ် ၼႂ်းမိူင်းၼႆႉ ၸွႆႈၵူၼ်းမိူင်းႁဝ်း လွတ်ႈလွတ်ႈလႅဝ်းလႅဝ်း ပွင်ႇဝႃႈပဵၼ်မုၵ်ႉၸုမ်းပူၵ်းပွင်ၸိုင်ႈတႆးႁဝ်းၼႆႉ။ ထႅင်ႈၽၢႆႇၵေႃႈ ၵႂႃႇၵပ်းသၢၼ် တႃႇတေႁႃ ၽူႈယႂ်ႇၵူၼ်းလူင် ဢၼ်လူလွမ် တူၺ်းၸွမ်းလွင်ႈငမ်းယဵၼ် တင်းသွင်ၽၢႆႇ။ တၢင်းၽၢႆႇလူင်ပွင်ၸိုင်ႈ တၢင်းၽၢႆႇႁင်းႁဝ်း ၽႂ်ၽိတ်းၽႂ်ထုၵ်ႇ ႁႂ်ႈမီးၵူၼ်းတူၺ်းၸွမ်းမၼ်း။ ၵွပ်ႈပိူဝ်ႈဢၼ်ႁဝ်းၵိုတ်းသိုၵ်းၵၼ်ပူၼ်ႉမႃးၼၼ်ႉ ဢမ်ႇမီးၵူၼ်းတူၺ်းၸွမ်း မိူၼ်ၼင်ႇ ဢၼ်တိုၵ်းၵၼ်တင်းၶၢင် ဝၼ်းမိူဝ်ႈၼႆႉၵေႃႈလီ၊ ဢၼ်တိုၵ်းၵၼ်တင်း SSPP ပွတ်းႁွင်ႇၼၼ်ႉၵေႃႈလီ။ မိူဝ်ႈလဵဝ်ၼႆႉ ၽၢႆႇမၢၼ်ႈၵေႃႈဝႃႈ ၽၢႆႇၸုမ်းလုၵ်ႉၽိုၼ်ႉၽိတ်း၊ ၽၢႆႇၸုမ်းလုၵ်ႉၽိုၼ်ႉၵေႃႈဝႃႈ ၽၢႆႇလူင်ပွင်ၸိုင်ႈ တပ်ႉမတေႃႇၽိတ်း။ ၵူၺ်းၵႃႈ တႃႇတေပဵၼ်ဢမူႉၵၼ်ၶိုၼ်ႈမႃးၼၼ်ႉ မီးၽႂ်ႁဵတ်းၵိူတ်ႇၶိုၼ်ႈမႃး။ ၵွပ်ႈၼႆလႄႈ ဢၼ်ၼၼ်ႉပဵၼ်တွၼ်ႈသွၼ်ႁဝ်း။ တင်ႈတႄႇၼႆႉၵႂႃႇ ၶၢဝ်းတၢင်းၼႃႈၼႆႉ ႁဝ်းလူဝ်ႇမီးၵူၼ်းလူလွမ်တူၺ်းၸွမ်း လွင်ႈဢၼ်သၢင်ႈလွင်ႈငမ်းယဵၼ်ၼႆႉ။ ၽၢႆႇလူင်ပွင်ၸိုင်ႈမၢၼ်ႈၵေႃႈႁႂ်ႈပႃး၊ ၽၢႆႇတၢင်းၸုမ်းလုၵ်ႉၽိုၼ်ႉၵေႃႈႁႂ်ႈပႃး မႃးႁူမ်ႈၵၼ်ႁႂ်ႈလႆႈတူၺ်း ၽႂ်ၽိတ်းၽႂ်ထုၵ်ႇ။ ဢၼ်ၼၼ်ႉၵေႃႈ ၵႂႃႇႁႃၽူႈယႂ်ႇၵူၼ်းလူင်ၸိူဝ်းၼၼ်ႉ။ သမ်ႉလႅင်းၼင်ႇထႅင်ႈလွင်ႈၼိုင်ႈၵေႃႈ ၵပ်းသၢၼ်တူၺ်း ၵူၼ်းဝၢၼ်ႈၵူၼ်းမိူင်းႁဝ်း တႃႇတေဢုပ်ႇဢူဝ်းၵၢၼ်မိူင်း ၶၢဝ်းတၢင်းၼႃႈၼႆႉ ၶႂ်ႈႁႂ်ႈပဵၼ်တပ်ႉသိုၵ်းဝႆႉ၊ ပႃႇတီႇၵၢၼ်မိူင်းၵေႃႈ ပဵၼ်တၢင်တူဝ်ၵူၼ်းမိူင်းတႆး၊ မိူၼ်ၼင်ႇ ပႃႇတီႇသိူဝ်ၽိူၵ်ႇၵေႃႈလီ၊ ပႃႇတီႇႁူဝ်သိူဝ်ၵေႃႈလီ၊ ဢမ်ႇၸႂ်ႈပႃႇတီႇတႆးၵေႃႈ ပႃႇတီႇၸၢဝ်းၶိူဝ်းၼိုင်ႈၵေႃႈလီ၊ ႁူပ်ႉၵူႈမူႇၵူႈၸုမ်း ၵူႈပႃႇတီႇ ထၢမ်လႆႈၵၢင်ၸႂ်ၵၼ်ဝႃႈ တႃႇတေဢုပ်ႇဢူဝ်းၵၢၼ်မိူင်း ၶၢဝ်းတၢင်းၼႃႈၼႆႉ ၵႄႈပၼ်ၵၢၼ်မိူင်း ၼႂ်းမိူင်းႁူမ်ႈတုမ် ၼႂ်းမိူင်းမၢၼ်ႈၼႆႉ ႁဝ်းတေထုၵ်ႇႁဵတ်းၸိူင်ႉႁိုဝ်။ ပေႃးမႃးတူၺ်း ၶေႃႈလၢႆးငၢၼ်းၶဝ်တႄႉၵေႃႈ ၶေႃႈတွပ်ႇမႃးၵူႈၽၢႆႇၼၼ်ႉ ပဵၼ်ဢၼ်လီယူႇ။ ၶႃႈ ယဝ်ႉၵေႃႈ ၵဵဝ်ႇလူၺ်ႈလွင်ႈ RCSS/SSA ၶတ်းၸႂ်ဢဝ် လၢႆးငမ်းယဵၼ် ၵႄႈလိတ်ႈပၼ်ႁႃၵၢၼ်မိူင်းယူႇၼႆႉၼေႃႈ တၢင်းၵူၼ်းပၢႆႈၽေးလႄႈသင် ဢမ်ႇၼၼ်ၵေႃႈ ၵူၼ်းမိူင်းတႆးပတ်းပိုၼ်ႉလႄႈသင်ၼၼ်ႉၼေႃႈ မီးလွင်ႈမႆႈၸႂ်ဝႃႈ ၵူဝ်လူမ်ႉယၢၼ်ႇပိူၼ်ႈယူႇၼႆၶႃႈ။ ဢၼ်ၼႆႉ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈလူးလႃႇၸဝ်ႈ ၶႂ်ႈၵႄႈလၢတ်ႈ ၶႂ်ႈၽၢၵ်ႇလၢတ်ႈၸိူင်ႉႁိုဝ်ၶႃႈ။ ၵူဝ်လူမ်ႉယၢၼ်ႇပိူၼ်ႈယူႇၼၼ်ႉၼႆႉ မၼ်းယူႇတီႈၵူၼ်းမိူင်းတႆး၊ မၼ်းယူႇတီႈႁဝ်းၵေႃႉလဵဝ်၊ မၼ်းယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆးဝႆႉၼႃႇ။ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ပိုတ်ႇၵႂၢင်ႈမႃးတလွတ်ႇ။ မိူၼ်ၼင်ႇ မုၵ်ႉၸုမ်း ၽူႈၶဝ်ႈၸုမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉၵေႃႈ ဢမ်ႇဝႃႈၼႂ်းမိူင်းထႆး ဢမ်ႇဝႃႈၼႂ်းမိူင်းတႆးပုၼ်ႉ ႁဝ်းၵေႃႈပိုတ်ႇၵႂၢင်ႈ။ ထုၵ်ႇႁဵတ်းၸိူင်ႉႁိုဝ် ၸိူင်ႉႁိုဝ် ၸိူင်ႉႁိုဝ်ၼႆၵေႃႈ ႁဝ်းယုမ်ႇယမ်ဝႃႈ မၢၵ်ႇႁူမၢၵ်ႇတႃၵူၼ်းၸိူဝ်းၼၼ်ႉ တေႁူႉတေယိၼ်း တေလၢတ်ႈႁဝ်း။ ႁဝ်းၼႆႉပဵၼ်ၵူၼ်းတႅပ်းတတ်းမၼ်း၊ ၶဝ်ပဵၼ်ၵူၼ်းမႃးပၼ်တၢင်းႁၼ်။ ၵူၺ်းႁဝ်းယုမ်ႇယမ်ဝႃႈ ဝၼ်းမိူဝ်ႈၼႆႉၼႆႉ ၼင်ႇႁိုဝ်တေဢမ်ႇသုမ်းသုၼ်ႇႁဝ်း ႁဝ်းၵေႃႈၶတ်းၸႂ်ၵႂႃႇတဵမ်ထီႉ။ ၵွပ်ႈပိူဝ်ႈဢၼ်ၵိုတ်းသိုၵ်းၽၢၼ်ႇမႃး 20 ပီၼၼ်ႉ ႁဝ်းဢမ်ႇလႆႈၵိုတ်းသိုၵ်းသေပွၵ်ႈၼႆသေတႃႉၵေႃႈ ႁဝ်းႁၼ်မႃးယဝ်ႉဝႃႈ မၼ်းပဵၼ်ဢီႈသင်။ ၼၼ်ႉၵေႃႈပဵၼ်တွၼ်ႈသွၼ်လူင်ႁဝ်းဢၼ်ၼိုင်ႈ။ ဢေႃႈၶႃႈ ယဝ်ႉၵေႃႈ ၽၢႆႇၼၼ်ႉထႅင်ႈၶႃႈၼေႃႈ ၸဝ်ႈၶႃႈ မႃးမီးထႅင်ႈဝႃႈ မိူဝ်ႈလဵဝ်ၶႃႈၼေႃႈ မၢၼ်ႈၼႆႉ ပေႃႇလသီႇၶွင်လူင်ပွင်ၸိုင်ႈမၢၼ်ႈၶႃႈၼေႃႈ ၶဝ်ၶႂ်ႈႁႂ်ႈ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းမၢၼ်ႈ တင်းပတ်းပိုၼ်ႉ ၶႂ်ႈႁႂ်ႈထွတ်ႇၶူဝ်းသိုၵ်းသေ ယဝ်ႉၵေႃႈ ၶဝ်ဢုပ်ႇပၼ်ႁႃၶဝ်ႈၼႂ်းသၽႃး ယဝ်ႉၵေႃႈ ၵႄႈလိတ်ႈပၼ်ႁႃၼႂ်းသၽႃးဢဝ်ၸိူင်ႉၼၼ် ဢၼ်ၼၼ်ႉၶႃႈလူးလႃႇ ၽၢႆႇတၢင်း RCSS ၽႅၼ်ၶၢၼ် တေႁဵတ်းၸိူင်ႉႁိုဝ် တေမီးၸိူင်ႉႁိုဝ်တႄႉတႄႉၶႃႈ။ ယူႇၼႂ်းသၽႃးၵေႃႈလီ ၼွၵ်ႈသၽႃးၵေႃႈလီ မၼ်းယူႇတီႈဝႃႈ လွင်ႈႁပ်ႉၶၢမ်ႇၵၼ်။ ၸုမ်းလုၵ်ႉၽိုၼ်ႉ ဢၼ်ၵိုတ်းသိုၵ်းဝၼ်းမိူဝ်ႈၼႆႉၼႆႉ မၼ်းဢမ်ႇၸၢင်ႈၶဝ်ႈၼႂ်းသၽႃးလႃႈ။ ၵၢၼ်မိူင်းၼႆႉ မိူၼ်ၼင်ႇႁဝ်းယိူင်းဢၢၼ်းဢုပ်ႇၵၢၼ်မိူင်းၼႆႉ တေလႆႈဢုပ်ႇၼွၵ်ႈသၽႃးၵွၼ်ႇ။ မိူဝ်ႈလႂ်လႆႈၸႂ်ၵၼ်တင်းၼွၵ်ႈသၽႃး ၸင်ႇဢဝ်လွင်ႈမၼ်းၼႆႉလႄႈ ၶဝ်ႈသၽႃး ဢၼ်ၼၼ်ႉၼႃႇ။ ပေႃးဝႃႈႁဝ်းပႆႇဢုပ်ႇၵၼ်တၢင်းၼွၵ်ႈ တင်းလႆႈၸႂ်ၵၼ်တၢင်းၼွၵ်ႈၼႆႉ ပႆႇၸၢင်ႈၶဝ်ႈသၽႃး။ ၵွပ်ႈပိူဝ်ႈသင်ဢႃႈ ႁဝ်းဢမ်ႇပႆႇမီးတူဝ်တႅၼ်းၼႂ်းသၽႃးလူး၊ ႁဝ်းတေၵႂႃႇလၢတ်ႈၼႂ်းသၽႃး မၼ်းတေလႆႈၸိူင်ႉႁိုဝ်လႃႇ။ ၼႃႇ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်မိူဝ်ႈၵႆႈၸဝ်ႈလၢတ်ႈ ၼိုင်ႈမိူင်းၼိုင်ႈလုၵ်ႈၼႆႉ တွင်ႈမီးတပ်ႉသိုၵ်းၼိုင်ႈဢၼ် ၽၢႆႇပေႃႇလသီႇၶွင် တပ်ႉသိုၵ်းၸိုင်ႈမၢၼ်ႈၶႃႈၼေႃႈ။ ဢၼ်ၼၼ်ႉၶႃႈလူးလႃႇ ၸဝ်ႈႁၼ်ထိုင်ၸိူင်ႉႁိုဝ်။ ၼႆႉလႄႈ မိူဝ်ႈၵႆႈလၢတ်ႈၼႃႇ ၶွတ်ႇမိူင်းႁူမ်ႈတုမ်ၼႆႉ မၼ်းငဝ်ႈၶၢမ်ႇပိုၼ်ႉၵူၼ်းၵူႈၸၢဝ်းၶိူဝ်း။ ၵွပ်ႈၼႆလႄႈ တပ်ႉသိုၵ်းမိူင်းႁူမ်ႈတုမ်ၼၼ်ႉၵေႃႈ လူဝ်ႇလႆႈပဵၼ်ငဝ်ႈၶၢမ်ႇပိုၼ်ႉၵူၼ်းၵူႈၸၢဝ်းၶိူဝ်း ၶွတ်ႇၽွတ်ႈၶိုၼ်ႈမႃး။ ပေႃးၸိူင်ႉၼၼ်ၵေႃႈ တေလႆႈယူႇတီႈၸႄႈဝဵင်း တေလႆႈယူႇပီႇၼႄႇလႄႈ တိူင်းၼၼ်ႉလႄႈ ၶွတ်ႇၽွတ်ႈၶိုၼ်ႈမႃး။ ၼၼ်ႉပဵၼ်တပ်ႉမိူင်းႁူမ်ႈတုမ်။ ၶႃႈ ၵမ်းလိုၼ်းသုတ်းၶႃႈၼႃႈၸဝ်ႈၶႃႈ ၶႂ်ႈယွၼ်းႁူပ်ႉထၢမ်ဝႃႈ ပေႃး ဝၢႆးသေ RCSS SSA ဢဝ်လွင်ႈငမ်းယဵၼ် တင်းၸွမ်းလူင်ပွင်ၸိုင်ႈသိုၵ်းမၢၼ်ႈမႃးၶႃႈၼေႃႈ တင်ႈတႄႇလိူၼ်ၼူဝ်ႇဝႅမ်ႇပႃႇ 2011 မႃးယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈၼိူဝ် ဢဝ်လွင်ႈငမ်းယဵၼ်ၼၼ်ႉႁေ ၸဝ်ႈၶဝ်ပဵင်းပေႃးၸႂ်ၵႃႈႁိုဝ်ၶႃႈ၊ မီးလွင်ႈပဵင်းပေႃးၸႂ်ၵႃႈႁိုဝ်။ ပေႃးဢဝ်ဝႃႈပဵင်းပေႃးၸႂ်ၼႆ မၼ်းပႆႇမီးပဵင်းပေႃးၸႂ်လူးၼႃႇ။ မၼ်းႁႃႁၼ်ထိုင်ၸိူင်ႉႁိုဝ်လႄႈၼႆ ႁဝ်းလႆႈၵိုတ်းယိုဝ်းၵၼ်ဝႆႉ ၸူဝ်ႈၶၢဝ်းၼႆႉ ႁၼ်ထိုင်ဝႃႈ ႁဝ်းလူဝ်ႇလႆႈဢုပ်ႇဢူဝ်းၵၼ်တၢင်းၵၢၼ်မိူင်း။ ၸမ်ႁၼ်ထိုင်ဝႃႈ ၵူၼ်းမိူင်းႁဝ်း ဢၼ်လႆႈတုၵ်ႉၶယၢပ်ႇၽိုတ်ႇ ယူႇၼႂ်းထိူၼ်ႇၼႂ်းၶိူဝ်း ဢၼ်လႆႈပၢႆႈလႆႈၼီၸိူဝ်းၼၼ်ႉ ၶဝ်ၵေႃႈ ထူၺ်ႈၸႂ်လူမ်ၶိုၼ်ႈမႃးဢိတ်း။ လွင်ႈၵႂႃႇမႃးပႆ လူမ်ၸႂ်၊ လွင်ႈတီႉၶျွင်းၺွပ်းၶေႃး မီး။ လွင်ႈဢဝ်လွင်ႈတၢင်းဝႃႈ ၵွပ်ႈပိူဝ်ႈၵူၼ်းထိူၼ်ႇၼေႃႈ ၵွပ်ႈပိူဝ်ႈဢၼ်ၼႆႉ ၵႂႃႇယမ်ၵႂႃႇပီးၵႂႃႇပေႃႉ ဢၼ်ၼၼ်ႉမီး။ ဢၼ်ၼႆႉပွင်ႇဝႃႈ လူတ်းပၼ်တၢင်း သၢၵ်ႈသႃႇလူမ်ၸႂ်ၵူၼ်းမိူင်း ၸူဝ်ႈၵႅပ်ႉပႆၸူဝ်ႈၶၢဝ်း ၶၢဝ်းယၢဝ်းၼၼ်ႉ ၼၼ်ႉ မိူဝ်ႈလႂ်ႁဝ်းဢုပ်ႇဢူဝ်းၵၢၼ်မိူင်းၵၼ်ယဝ်ႉၵွၼ်ႇ မၼ်းၸင်ႇႁႂ်ႈပဵၼ်လွင်ႈၵၢၼ်ၶၢဝ်းယၢဝ်း။